မႂ်ႇသုင်ၶႃႈ မိူဝ်ႈၼႆႉ မႄႈသွင်ၽၢႆးၶႃႈ မၢၵ်ႇႁဵပ်းတူၵ်းၽတ်ႉၶိုၼ်း။ မႅဝ်းဢႃႈ။ ၸဝ်ႈဢႃႈ ၸႃႉမႃးသိုဝ်ႉၼႃႇ။ တီႈၶူဝ်ပႃဢႅပ်ႇ။ ၼမ်ႉမၼ်းမႆႈယဝ်ႉယူႇၼႆႉမႃး။ ႁူဝ် မၼ်းတူင်ႉတီႈ ၼၢင်းၵူႇမီးႁိူၼ်းၼႃႇ ယၢႆး။ ၼၢင်းၵူႇမီးႁိူၼ်းၼႃႇၼႆႉ။ ၸႂ်ႈ။ ဢီႈၸႂ်ႈဢႃႈ မၼ်းပႆႇမႆႈ ၼိမ်ၸိုင်ၸိုင်ဢႃႈဝႃႈ ၼႆႉ။ ၶဝ်ႈၽဵဝ်ႈၵၼ်လႆႈဢႃႈ ၵမ်း ဢႃႇယႃႇ ႁွၼ်ႉဝႃႈႁွၼ်ႉ ႁူဝ်ၸႂ်မႂ်းၶႂ်ႈႁၢႆႉ ယူႇလီလီလႄႈ ပိူၼ်ႈမႃးတၢင်းႁိုင်လႃႇ။ ၵိၼ်ဢဝ်ၶဝ်ႈ မႃးမိုဝ်း မႃးမိုဝ်း ပိူၼ်ႈမႃး မႃးမိုဝ်း ဢမ်ႇလီဢေႃႈ။ ယၢမ်းမႃးတေႃႇ ဢႃႇလႃႇဝူႇ လူင်းမႃးပဝ်ႇၾႆး။ ဢေႃႈၶႃႈ ၵမ်းၼႆႉ ပေႃးဝႃႈ မၢၵ်ႇၶိူဝ်သူမ်ႈမၼ်း ဝႃႈဝႃႈ ႁဝ်းၵေႃႈ တေသႂ်ႇပႃဢႅပ်ႇမၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၽွၵ်ႈပႃဢႅပ်ႇမၼ်းယဝ်ႉ ႁဝ်းသႂ်ႇပႃဢႅပ်ႇမၼ်းလူင်းၵႂႃႇၶႃႈ။ သႂ်ႇလူင်းၵႂႃႇထႅင်ႈဢႅမ်ႇၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ၶူၼ်းၵႂႃႇၶူၼ်းမႃးၵေႃႈ ပဵၼ်ဢၼ်သဵတ်ႇသဵင်ႈယဝ်ႉၶႃႈၼေႃႈ။ ၵိၼ်လႅဝ်ၶႃႈ။